မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 24 လိူၼ်ထူၼ်ႈ 11 ပီ 2025 ပဵၼ်ဝၼ်းၸၼ်။ ၼႂ်းတွၼ်ႈၼႆႉ တေယွၼ်းမႃးပိုၼ်ၽၢဝ်ႇ ၸဝ်ႈၸၢင်းပႃးၼိုင်ႈ ၸွမ်းႁႃၵေႃႉပဵၼ်မႄႈလႄႈပီႈၼၢင်း ဢမ်ႇလႆႈႁူပ်ႉထူပ်းၵၼ် ႁိုင်ၶၢဝ်းတၢင်း 20 ပီပၢႆ ၼႆၶႃႈဢေႃႈ။ ၸဝ်ႈၸၢင်းပိင်ႇၺႃႇၽေႃးၵ ၸိုဝ်ႈမိူဝ်ႈၵိူတ်ႇႁွင်ႉဝႃႈ ၸၢႆးၸၢႆး ၸူဝ်ႈၶၢဝ်းၵဵင်းမႂ်ႇ ၸွမ်းႁႃၵေႃႉပဵၼ်မႄႈလႄႈပီႈၼၢင်း။ ၸဝ်ႈၸၢင်းၼႆႉ ၸိုဝ်ႈပေႃႈႁွင်ႉဝႃႈ လုင်းပၼ်ႇတႃႉ ဢမ်ႇၼၼ်ႁွင်ႉလုင်းပၢၼ်း ပဵၼ်ၵူၼ်းလၢႆးၶႃႈ။ တေႃႈလဵဝ်တႄႉၵေႃႈ မီးဝႆႉတီႈဝဵင်းပၢင်လူင်။ ၸိုဝ်ႈမႄႈႁွင်ႉဝႃႈ ပႃႈၶမ်း ဢမ်ႇၼၼ် ပႃႈငူၺ်ႇၸိင်ႇ ပဵၼ်ၵူၼ်းႁၢႆးၵႆႇတူၼ်ႈတီး။ တေႃႈလဵဝ် ငိၼ်းဝႃႈ ယူႇဝႆႉတီႈမိူင်းထႆး ၵူၺ်းၵႃႈ ဢမ်ႇႁူႉဝႃႈ မီးဝႆႉယူႇတီႈလႂ်။ ၸဝ်ႈၸၢင်းမီးသၢမ်ၵေႃႉပီႈၼွင်ႉ ၵိူတ်ႇတီႈလဵဝ်ၵၼ်။ ၵေႃႉလဵၵ်ႉသုတ်းၼႆႉ ပိူၼ်ႈၵဵပ်းလဵင်ႉ ယွၼ်ႉပိူဝ်ႈဝႃႈ ပေႃႈမႄႈၽိတ်းၵၼ် ၽႄတၢင်းၵၼ်လႄႈ ၵေႃႉပဵၼ်ပီႈၼၢင်း ၸိုဝ်ႈႁွင်ႉဝႃႈ ၼၢင်းၼူႉၼူၼ်း ဢမ်ႇၼၼ်ႁွင်ႉဝႃႈ ၼူၼ်း ယူႇၸွမ်းမႄႈ။ ပေႃႈမႄႈၼႆႉ ပႅတ်ႈၵၼ်ၶၢဝ်းတၢင်းႁိုင် 20 ပီပၢႆယဝ်ႉ။ ဝၢႆးသေပေႃႈမႄႈၽိတ်းၵၼ် ပႅတ်ႈၵၼ်ယဝ်ႉ မႄႈဢဝ်ၵေႃႉပဵၼ်ပီႈၼၢင်းၵႂႃႇၸွမ်း၊ ၵေႃႉပဵၼ်ပေႃႈသမ်ႉ ဢဝ်ၵေႃႉၵၢင်ယူႇၸွမ်းသေ ဢဝ်ၵႂႃႇယူႇၸွမ်းမႄႈမႂ်ႇ။ ဝၢႆးၼၼ်ႉယဝ်ႉ ဢဝ်ၸဝ်ႈၸၢင်းမိူဝ်းတီႈဝၢၼ်ႈၵိဝ်ႇယူမ်း ဝဵင်းပၢင်လူင်။ ၽိူဝ်ႇဝႃႈထိုင်တီႈဝၢၼ်ႈၵိဝ်ႇယူမ်းလႆႈ 3 လိူၼ် ၵေႃႉပဵၼ်မႄႈထဝ်ႈသမ်ႉ ၵူဝ်ပိူၼ်ႈဢမ်ႇႁၵ်ႉမိူၼ်ၼင်ႇမႄႈတႄႉလႄႈ လႆႈဢဝ်မိူဝ်းၵဵပ်းလဵင်ႉ။ ၽိူဝ်ႇဝႃႈထိုင်မႃး ဢႃႇယုဢသၢၵ်ႈ 9 ပီ လႆႈၶၢမ်ႇသၢင်ႇတီႈဝတ်ႉႁူၺ်ႈယဵၼ်သေ ၵႂႃႇယူႇတီႈဝတ်ႉၵိဝ်ႇယူမ်း ဝၢၼ်ႈၵိဝ်ႇယူမ်း ဝဵင်းပၢင်လူင်။ သိုပ်ႇၼၼ်ႉ လႆႈႁဵၼ်းလႆႈသွၼ် သိုပ်ႇႁဵၼ်းထိုင်တီႈတႃႈၵုင်ႈ။ မိူဝ်ႈၽွင်းပီ 2017 2018 ၼၼ်ႉ ၵေႃႉပဵၼ်မႄႈလႄႈပီႈၼၢင်း သိုပ်ႇၾူၼ်းႁႃယူႇ။ ၵူၺ်းၵႃႈ မိူဝ်ႈၽွင်းၼင်ႇၼၼ်သမ်ႉ ပဵၼ်ၶိင်ႇၶၢဝ်းႁဵၼ်းလိၵ်ႈ ဢမ်ႇလႆႈယိပ်းၾူၼ်းလႄႈ ဢမ်ႇလႆႈလၢတ်ႈတေႃႇၵေႃႉပဵၼ်မႄႈလႄႈပီႈၼၢင်း။ ၸဝ်ႈၶူးလၢတ်ႈဝႃႈ ၸူဝ်ႈၸၢတ်ႈပၢၼ်ၵိူတ်ႇမႃးၼႆႉ ဢမ်ႇလႆႈႁူႉဝႃႈ မႅတ်ႉတႃႇၵေႃႉပဵၼ်မႄႈဢၼ်ဝႃႈၼၼ်ႉပဵၼ်ႁိုဝ်၊ လွင်ႈဢူၵ်းဢုၼ်ႇၸႂ်ဢၼ်ဝႃႈၼၼ်ႉမိူၼ်ႁိုဝ် ဢမ်ႇလႆႈႁပ်ႉႁူႉၼႆၼေႃႈ။ ၸူဝ်ႈတိုၵ်ႉၸႂ်ႉၽဝၸၢတ်ႈပၢၼ်ယူႇၼႂ်းၶူင်းၵၢင်လူင်ၼႆႉ ၶႂ်ႈႁႂ်ႈမႄႈလႄႈပီႈၼၢင်းႁူႉထိုင်ဝႃႈ ၸဝ်ႈၸၢင်းၸႂ်ထိုင် လႄႈ မုင်ႈမွင်းတႃႇတေလႆႈထူပ်းၵၼ်ယူႇၼႆၶႃႈ။ သိုပ်ႇလၢတ်ႈထႅင်ႈဝႃႈ ပေႃးဢမ်ႇမီးမႄႈၼႆႉ လႆႈၼႃႈလဵၵ်ႉဝႆႉ လႆႈၼႃႈလဵၵ်ႉၼႃႇ။ မိူဝ်ႈတိုၵ်ႉၵေႃႉလဵၵ်ႉၼၼ်ႉ ၵႆႉၵႆႉၺႃးပိူၼ်ႈဝႃႈ ဢမ်ႇမီးမႄႈ ဢမ်ႇမီးမႄႈ ၼႆၼၼ်ႉဢေႃႈ။ ၸႂ်လဵၵ်ႉဝႆႉၵွၼ်ႇၶႃႈဢေႃႈ ဝႃႈၼင်ႇၼႆ။ ၼင်ႇႁိုဝ် ၸဝ်ႈၶူးလႄႈ ၵေႃႉပဵၼ်ပီႈၼၢင်းတင်းမႄႈ ပေႃးတေလႆႈႁူပ်ႉထူပ်းၵၼ် ၸၢင်ႈလႆႈႁၼ်ၵၼ်ၶိုၼ်းၼၼ်ႉ ယွၼ်းႁႂ်ႈပီႈၼွင်ႉႁဝ်းၶႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၼႆၶႃႈဢေႃႈ။ သင်ဝႃႈၵေႃႉပဵၼ်မႄႈလႄႈပီႈၼၢင်း ဢမ်ႇၼၼ် ၵူၼ်းတီႈႁူႉၸၵ်းမႄႈလႄႈပီႈၼၢင်း လႆႈႁူႉလႆႈငိၼ်းၶၢဝ်ႇငၢဝ်းဢၼ်ၼႆႉယဝ်ႉ ပေႃးဝႃႈၼႆၸိုင် ၶႅၼ်းတေႃႈၵပ်းသိုပ်ႇႁႃၸဝ်ႈၶူးတီႈမၢႆၾူၼ်း 0614375384 သေၵမ်းၼႆၶႃႈ။ မၢႆတွင်း ယွၼ်းလၢတ်ႈလွင်ႈၶႅပ်းႁၢင်ႈဢိတ်းၼိုင်ႈၶႃႈၼေႃႈ။ ၶႅပ်းႁၢင်ႈဢၼ်ပီႈၼွင်ႉၶႃႈလႆႈႁၼ်ယူႇ ဢၼ်ပဵၼ်ႁၢင်ႈလုၵ်ႈဢွၼ်ႇၸၢႆးၼႆႉ ပဵၼ်ႁၢင်ႈၸဝ်ႈၸၢင်းမိူဝ်ႈတိုၵ်ႉၵေႃႉလဵၵ်ႉၼႆၶႃႈ။ ယဝ်ႉၵေႃႈ ႁၢင်ႈလုၵ်ႈဢွၼ်ႇယိင်းဢၼ်ၼုင်ႈဝႆႉသိူဝ်ႈသီၶွင်ႇၼၼ်ႉ ပဵၼ်ႁၢင်ႈပီႈၼၢင်းၼႆၶႃႈဢေႃႈ။ ဢၼ်ၼုင်ႈဝႆႉသိူဝ်ႈသီလႅင်ၼၼ်ႉတႄႉၵေႃႈ ပဵၼ်ၵူၼ်းႁူႉၸၵ်းပီႈၼၢင်း ဝႃႈၸိူင်ႉၼင်ႇၼႆၼႆၶႃႈ။ ယဝ်ႉၵေႃႈ ႁၢင်ႈဢၼ်ၸုင်မိုဝ်းလုၵ်ႈဢွၼ်ႇ ၽူႈၸၢႆးၸုင်မိုဝ်းလုၵ်ႈဢွၼ်ႇၼႆႉတႄႉ ပဵၼ်ႁၢင်ႈပေႃႈလႄႈၸဝ်ႈၸၢင်းမိူဝ်ႈၵေႃႉလဵၵ်ႉၼႆၶႃႈဢေႃႈ။ ႁၢင်ႈၵေႃႉပဵၼ်မႄႈတႄႉၵေႃႈ ဢမ်ႇလႆႈမီးဝႆႉ ဝႃႈၼင်ႇၼႆၶႃႈ။ ယိၼ်းၸူမ်းယႂ်ႇၼမ်ထိုင်လူင်ႈၼႃႈ ပီႈၼွင်ႉႁဝ်းၶႃႈ တီႈဢၼ်ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇယူႇၶႃႈဢေႃႈ။ ယွၼ်းသူးပၼ်ႁႂ်ႈၸဝ်ႈၸၢင်းလႆႈႁူပ်ႉထူပ်း လႆႈႁၼ်ၼႃႈ ၵေႃႉပဵၼ်မႄႈလႄႈပီႈၼၢင်းဝႆးဝႆးသေၵမ်းၶႃႈ။ မႂ်ႇသုင်ၶႃႈ။